ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ၼွင်ႉၼွင်ႉပီႈပီႈ ၸိူဝ်းသူၼ်ၸႂ်ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၶႃႈ ၼႆႉၶႃႈၼေႃႈ ၸူဝ်ႈၶၢဝ်းယၢမ်းၼႆႉ ၶႃႈၵေႃႈလႆႈလႅၵ်ႈလၢႆႈၸိုဝ်ႈ ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈၼႆႉၶႃႈၼေႃႈ ပဵၼ် SK Tai IT Channel ၼႆႉၶႃႈၼေႃႈ ၸၢၵ်ႇ SKL Video ၼႆႉၶႃႈၼေႃႈ။ တီႈမိူဝ်ႈၵွၼ်ႇပဵၼ် SKL Video ၼႆႉၶႃႈၼေႃႈ မိူဝ်ႈလဵဝ်ၵေႃႈလႆႈပဵၼ် SK ၼႆႉၶႃႈၼေႃႈ Tai IT Channel ၼႆႉၶႃႈၼေႃႈ။ ဢေႃႈၶႃႈ ၾၢၵ်ႇတိတ်းတၢမ်းသေၵမ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးၵဵဝ်ႇၵပ်း MacBook ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႂ်းမိူဝ်ႈၼႆႉ တေလူပ်း OS ဢၼ်ၵဝ်ႇၼႆႉၶႃႈၼေႃႈ။ မိူၼ်ၸိူင်ႉပေႃးပဵၼ်ၶွမ်းယူဝ်းယူဝ်းၵေႃႈ တေပဵၼ်လူင်းဝိၼ်းတူဝ်းမႂ်ႇၼၼ်ႉၶႃႈၼႃႇၼေႃႈ။ ၵေႃႈဢၼ်ၼႆႉၵေႃႈ တေပဵၼ်လူပ်း OS ဢၼ်ၵဝ်ႇသေ ယဝ်ႉၵေႃႈ တေသႂ်ႇ OS မႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶွမ်းတူဝ်ၼႆႉၼႆႉၶႃႈၼေႃႈ လုၵ်ႈၵႃႉတေသိုဝ်ႉၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ဢမ်ႇၶႂ်ႈႁႂ်ႈမၼ်းမီး ၶွင်ၵူၼ်းၵဝ်ႇဢီႈသင်သေမဵဝ်းၼႆႉၶႃႈၼေႃႈ။ ၶဝ်တေႁႂ်ႈလၢင်ႉမူတ်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢင်ႉဢၼ်ၵဝ်ႇဢွၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တေဢိၼ်ႇသတေႃး OS မႂ်ႇၶဝ်ႈၵႂႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၶႃႈတေလူင်းၶွင်ႁဝ်းၼႆႉၶႃႈၼေႃႈ ႁဝ်းၶႃႈၵေႃႈ ထုၵ်ႇလီမီး ဢႅၵ်ႉသတႃႇၼႄႇ ႁၢတ်ႉတိတ်ႉၼႆႉၶႃႈၼေႃႈ။ တေမီးႁၢတ်ႉတိတ်ႉၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ သဵပ်ႇသေ ၵဵပ်းဢဝ်ၶႅပ်းႁၢင်ႈ ဢမ်ႇဝႃႈဝီႇတီႇဢူဝ်ႇ ဢမ်ႇဝႃႈၶွင်ႁဝ်းၸိူဝ်းၼၼ်ႉ ၶေႃႈမုၼ်းႁဝ်းၶႃႈၸိူဝ်းၼၼ်ႉၼႆႉၶႃႈၼေႃႈ ၵဵပ်းဢွၵ်ႇမႃးသႂ်ႇၼႂ်း ႁၢတ်ႉတိတ်ႉ ဢၼ်ၼၼ်ႉၵေႃႈ USB ၸိူင်ႉႁိုဝ်ၵေႃႈလႆႈၼႆႉၶႃႈၼေႃႈ။ တီႈၵဵပ်းယူႇတီႈတၢင်းၼမ်တၢင်းၵႄႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၵဵပ်းယဝ်ႉၼႆၵေႃႈ ဢၼ်တၢင်းသုတ်း ႁဝ်းၶႃႈၵေႃႈတေလႆႈမီး Apple ID ၼႆႉၶႃႈၼေႃႈ။ တွၼ်ႈတႃႇတေၸႂ်ႉငၢၼ်းၼႆႉၶႃႈၼေႃႈ Apple ID ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင် တေလႆႈမီး သၢႆၶျၢတ်ႉၼႆႉၶႃႈၼေႃႈ သဵပ်ႇဝႆႉၼႆႉၶႃႈၼေႃႈ သၢႆၶျၢတ်ႉ တဵမ်ၽွမ်ႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ သၢင်ႈမၢၵ်ႇထၢၼ်ဝႆႉတဵမ်တဵမ် ၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ ႁဝ်းဢမ်ႇႁူႉ ႁဝ်းၶႃႈဢမ်ႇႁူႉဝႃႈ ပေႃးဝႃႈ မၢၵ်ႇထၢၼ်မၼ်းဢမ်ႇပေႃးလီၼႆႉၶႃႈၼေႃႈ ႁဝ်းၶႃႈသဵပ်ႇသၢႆဝႆႉၼၼ်ႉ တေၼႅၼ်ႈလီသေပိူၼ်ႈသုတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် MacBook Air ၼႆႉၶႃႈၼေႃႈ 2018 ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းတေတူၵ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ MacBook Air 2018 ၼႆႉၶႃႈၼေႃႈ။ ၶႃႈၵေႃႈတေလူင်းၼႆႉၶႃႈၼေႃႈ OS မႂ်ႇၼႆႉၶႃႈၼေႃႈ။ တီႈၼႆႈၼႆႉ မႃးတူၺ်းတီႈၸဵင်ႇတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတီႈ About ၼႆႉၶႃႈၼေႃႈ။ ဢေႃႈၶႃႈ တီႈ About ၼႆႉ တီႈၼႆႈၼႆႉၶႃႈၼေႃႈ ၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ မႃးတူၺ်းလႆႈၼႆႉၶႃႈၼေႃႈ။ တီႈၼႆႈတေမီး storage ၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ်တင်းမူတ်းၼႆႉၶႃႈၼေႃႈ ပဵၼ် Intel Core i5 ၼႆႉၶႃႈၼေႃႈ memory ၼႆႉၶႃႈၼေႃႈ RAM မီး 8 ၵိပ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် သပႅၵ်ႉမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီး တိတ်ႉသပလေး ဢၼ်ၼႆႉၵေႃႈ တေပဵၼ်ၵဵဝ်ႇၵပ်းလူၺ်ႈ ၼႃႈၸေႃးၼႆႉၶႃႈၼေႃႈ ၵရႅပ်ႉၾိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈ သတေႃႇရဵတ်ႉ တီႈၼႆႈ တေမီး 121 ၵိပ်ႉၼႆႉၶႃႈၼေႃႈ။ ၵေႃႈ တင်းမူတ်းၵေႃႈ လိူဝ်ယူႇ 83.4 ၼႆႉၶႃႈၼေႃႈ။ ဢေႃႈၶႃႈ 83.4 တီႈၼႆႈၼႆႉ ၶႃႈၵေႃႈ တေၵႂႃႇရီႇသႅတ်ႉၼႆႉၶႃႈၼေႃႈ ႁႂ်ႈမၼ်းမူတ်းမူတ်းၼႆႉၶႃႈၼေႃႈ။ ယဝ်ႉၵေႃႈ တေလိူဝ်ၵႃႈႁိုဝ် ႁဝ်းၸင်ႇၵွႆႈမႃးတူၺ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တီႈၼႆႈၵေႃႈ ၶႃႈတေ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းတွၼ်ႈတႃႇသုၼ်ႇတူဝ်ၼႆႉ ႁဝ်းၶႃႈၵေႃႈ ၵဵပ်းၶေႃႈမုၼ်းႁဝ်းဢွၵ်ႇၵႂႃႇယဝ်ႉၼႆႉၶႃႈၼေႃႈ။ ပေႃးယဝ်ႉတူဝ်လီငၢမ်းၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းတီႈၼႆႈၶႃႈၼေႃႈ သျၢတ်ႉတၢဝ်းၼႆႉၶႃႈ။ တဵၵ်းၸဵင်ႇတၢင်းၼိူဝ်ၼႆႉၶႃႈၼေႃႈ တေပဵၼ်ၶႅပ်းႁၢင်ႈ ဢႅပ်ႉပိူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တေမီး သျၢတ်ႉတၢဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပိၵ်ႉၶိူင်ႈၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ တီႇလိတ်ႉၾၢႆႇ သျၢတ်ႉတၢဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပိၵ်ႉၶိူင်ႈ မႅၵ်ႉႁဝ်းၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၶႃႈၼေႃႈ သင်ၸိူဝ်ႉႁဝ်းၶႃႈပိၵ်ႉၶိူင်ႈ ႁဝ်းၶႃႈၵႂႃႇ သျၢတ်ႉတၢဝ်းယဝ်ႉၼႆႉၶႃႈၼေႃႈ ႁဝ်းၶႃႈတေလႆႈမႃးတဵၵ်းၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ႁဝ်းၶႃႈတေလႆႈမႃးတဵၵ်းတီႈ ၶွမ်ႇမႅၼ်ႉၼႆႉၶႃႈၼေႃႈ။ တီႈပဵၼ် တီႈၼႆႈၶႃႈၼေႃႈ တီႈပဵၼ်ပုမ်ႇဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ ၶွမ်ႇမႅၼ်ႉ ယဝ်ႉၵေႃႈ တေမီး R ၼႆႉၶႃႈၼေႃႈ တူဝ် R ၼႆႉၶႃႈၼေႃႈ ၶွမ်ႇမႅၼ်ႉ R ၼႆႉၶႃႈၼေႃႈ တဵၵ်းသွင်ဢၼ်ၼႆႉၶႃႈၼေႃႈ ၶွမ်ႇမႅၼ်ႉ R ၼႆႉၶႃႈၼေႃႈ တဵၵ်းသွင်ဢၼ်ဝႆႉၼႆႉၶႃႈၼေႃႈ ၸႄႈဝႆႉၸိူင်ႉၼႆၼႆႉၶႃႈၼေႃႈ ယဝ်ႉၵေႃႈ တဵၵ်းပႃႇဝႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈတေမႃးႁဵတ်းၼႄၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမွၼ်တီႈၼႆႈဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ပေႃးသင်ႇတေႃႇၼႆႉၶႃႈၼေႃႈ။ တီႈၼႆႈၵေႃႈ ၶႃႈတေၵမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတဵၵ်း ၶွမ်ႇမႅၼ်ႉ R ၼႆႉၶႃႈၼေႃႈ တဵၵ်းၵူႈၵၼ်ဝႆႉ ယဝ်ႉၵေႃႈ တေတဵၵ်း ပႃႇဝႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တဵၵ်းၸႄႈဝႆႉၸိူင်ႉၼႆၼႆႉၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ် ၶႅပ်းႁၢင်ႈ ဢႅပ်ႉပိူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းဝႆႉၵွၼ်ႇၼႆႉၶႃႈၼေႃႈ ယႃႇၽွမ်ႉပွႆႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉၶၢဝ်းယၢမ်းဢိတ်းၼိုင်ႈၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးတူၺ်းယဝ်ႉၼႆၵေႃႈ ယႃႇလိုမ်းတိတ်းတၢမ်းပၼ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၶွမ်းၼႆၶႃႈၼေႃႈ ၵေႃႈတေမႃးႁဵတ်းၼႄၼႆၶႃႈၼေႃႈ။ မိုဝ်း ဢမ်ႇဝႃႈၾူၼ်းၼႆၶႃႈၼေႃႈ ၵေႃႈမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေဢဝ်ၸွမ်းၼင်ႇမေႃၼၼ်ႉၼႆၶႃႈၼေႃႈ တေဢဝ်ၶိုၼ်ႈမႃးပၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ဝႆႉပဵၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵူႈဝၼ်းၵေႃႈ လႆႈၸႂ်ႉၵဵဝ်ႇၵပ်းၶိူင်ႈ IT ၵူႈၵေႃႉၼႆၶႃႈၼေႃႈ ၵၢပ်ႈပၢၼ်မၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် MacBook ၼႆၶႃႈၼေႃႈ MacBook Air ၼႆၶႃႈ 2018 ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေမႃးလၢင်ႉ OS ဢၼ်ၵဝ်ႇဢွၵ်ႇသေၼႆၶႃႈၼေႃႈ တေသႂ်ႇ OS မႂ်ႇၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ တေၸႂ်ႉၶၢဝ်းယၢမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးထႅင်ႈၵမ်းၵေႃႈ ပွႆႇလႆႈယဝ်ႉၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈ လိူၵ်ႈၽႃႇသႃႇၼႆၶႃႈၼေႃႈ ၵမ်းၶႃႈၼေႃႈ။ ၶႃႈတေၸူမ်းၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၼႆၶႃႈၼေႃႈ မၼ်းတေၶိုၼ်ႈမႃးႁႂ်ႈႁဝ်းၶႃႈလိူၵ်ႈၽႃႇသႃႇၼႆၶႃႈၼေႃႈ ဝႃႈတေဢဝ်ၽႃႇသႃႇသင်ၼႆၶႃႈၼေႃႈ။ တီႈၼႆႈၼႆႉ ၶႃႈၵေႃႈတေဢဝ်ၽႃႇသႃႇဢင်းၵိတ်ႉၵူၺ်းၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈတေတဵၵ်းတီႈၼႆႈၼႆၶႃႈၼေႃႈ ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၼ်းတေၶိုၼ်ႈမႃးတီႈၼႆႈၼႆၶႃႈၼေႃႈ Mac OS Identity ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ မၼ်းတေၶိုၼ်ႈမႃးပဵၼ် Mac OS Identity ၼႆၶႃႈၼေႃႈ။ ဢေႃႈၶႃႈ ၵမ်းၶႃႈတေၸူမ်းၶိုၼ်ႈၵႂႃႇၸမ်ၸမ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈၼႆၶႃႈၼေႃႈ သင်ၸိူဝ်ႉဝႃႈ ႁဝ်းၶႃႈ ၶဝ်ႈၵႂႃႇတီႈ တေလႆႈၶဝ်ႈၵႂႃႇတီႈ Disk Identity ၼႆၶႃႈၼေႃႈ။ မႃးတီႈ Mac OS Identity ယဝ်ႉၵေႃႈ တေမႃးတီႈ Disk Identity ၼႆၶႃႈၼေႃႈ။ ၵေႃႈ ႁဝ်းၶႃႈတေလႆႈၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ continue ၼႆၶႃႈၼေႃႈ။ တီႈၼႆႈၼႆႉ တွၼ်ႈတႃႇတေၶဝ်ႈၵႂႃႇတူၺ်းၼႂ်းတီႈၵဵပ်းၼႆၶႃႈၼေႃႈ hard disk ၼႆၶႃႈၼေႃႈ မၼ်းၵိၼ်ၵႂႃႇၵႃႈႁိုဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ ၵေႃႈတေမီး hard disk ယူႇဢၼ်လဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇလႆႈသဵပ်ႇ external တၢင်းၼွၵ်ႈၼႆၶႃႈၼေႃႈ။ ၵေႃႈတေမီးၵိၼ်ၵႂႃႇၵႃႈၼႆႉၼႆၶႃႈၼေႃႈ။ တီႈပိုၼ်ႉတီႈ ပရူဝ်ႇၵရႅမ်ႇမၼ်းၵိၼ်ၵႂႃႇၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉပဵၼ် OS ၼႆၶႃႈၼေႃႈ။ မိူၼ်ၸိူင်ႉ ပေႃးႁဝ်းၶႃႈလူင်းၶွမ်းယူဝ်းယူဝ်းၼႆၵေႃႈ တေပဵၼ် disk C ၼၼ်ႉၶႃႈၼေႃႈ။ တေမီး disk C ၼႆၶႃႈၼေႃႈ system ၼႆၶႃႈၼေႃႈ။ Windows မၼ်းတေယူႇၼႂ်းၼႆႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈတေပဵၼ် Macintosh HD ၼႆၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈတေပဵၼ် ၵဵဝ်ႇၵပ်း hard disk တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတီႈ OS တီႈၼႆႈၼႆၶႃႈၼေႃႈ။ ၶႃႈၵေႃႈတေတဵၵ်းတီႈ erase တီႈၼႆႈၼႆၶႃႈၼေႃႈ။ Erase ၼႆႉ တဵၵ်းႁႂ်ႈလၢင်ႉဢွၵ်ႇပႅတ်ႈမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ ၶႃႈတေလိူၵ်ႈတီႈ erase ၼႆႉ တၢင်းၼိူဝ်ၼၼ်ႉၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတဵၵ်းတီႈ erase ၼႆၶႃႈၼေႃႈ။ လိူၵ်ႈတီႈ Macintosh HD ၼႆႉ တၢင်းၼိူဝ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းတီႈ erase ၼႆၶႃႈၼေႃႈ။ လူပ်းဢွၵ်ႇမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၼႆၶႃႈၼေႃႈ ၵေႃႈတေပဵၼ် Macintosh HD ၼႆၶႃႈၼေႃႈ။ ၶႃႈၵေႃႈတေတဵၵ်း erase ၼႆထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈတေလၢင်ႉၵဵပ်း လၢင်ႉၶေႃႈမုၼ်းဢွၵ်ႇမူတ်းမူတ်းၼႆၶႃႈၼေႃႈ။ ဢမ်ႇလိူဝ်သင်ၼႆၶႃႈ။ ပႂ်ႉႁႂ်ႈမၼ်းလၢင်ႉယဝ်ႉၵမ်းၼိုင်ႈၼႆၶႃႈၼေႃႈ။ Deleting volume ၼႆၶႃႈၼေႃႈ။ တိုၵ်ႉလၢင်ႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ 10 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမူတ်းၵဵင်ႈၼႆၶႃႈၼေႃႈ။ OS basic system ဢၼ်ၼႆႉဢမ်ႇၵဵဝ်ႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈတီႈၼႆႈယဝ်ႉၵႂႃႇယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈလၢင်ႉၵႂႃႇယဝ်ႉၼႆ ႁဝ်းၶႃႈၵေႃႈမႃးပိၵ်ႉဢၼ်ၼႆႉလူင်းၵႂႃႇသေ တီႈၼႆႈၼႆႉမၼ်းတေမီးၼႆၶႃႈၼေႃႈ 121.12 ၵိပ်ႉၼႆၶႃႈၼေႃႈ။ တီႈၼႆႈၶႃႈၵေႃႈတေပိၵ်ႉလူင်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ reinstall Mac OS ၼႆၶႃႈၼေႃႈ။ တၢင်းၼိူဝ်ၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈလိူၵ်ႈတီႈ reinstall Mac OS ၼႆၶႃႈၼေႃႈ။ တီႈၼႆႈၼႆႉတေလႆႈတေႃႇ Wi-Fi ၸွမ်းၶႃႈၼႃႇ။ ၶႃႈတေသႂ်ႇ Wi-Fi တၢင်းၼိူဝ်ၼႆႉၵွၼ်ႇၼႆၶႃႈၼေႃႈ။ ပေႃးဢမ်ႇမီး Wi-Fi ၼႆ မၼ်းတေၸႂ်ႉဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶႃႈတေတေႃႇ Wi-Fi ၵမ်းၼႆၶႃႈၼေႃႈ။ တေႃႇ Wi-Fi ၼႆၶႃႈၼေႃႈ။ ဝႃႈတီႈၼႆႈၼႆႉ ႁဝ်းၶႃႈၵေႃႈ ဝႃႈလၢင်ႉယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈ reinstall Mac OS ၼႆၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈၵေႃႈ မႃးလိူၵ်ႈတီႈၼႆႈသေၼႆၶႃႈၼေႃႈ။ တဵၵ်း continue ၶဝ်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉမၼ်းမီးၾင်မႃးယူႇၼႂ်းၶိူင်ႈမၼ်း ႁင်းၵူၺ်းမၼ်းယဝ်ႉၼႆၶႃႈၼေႃႈ။ Mac OS ၼႆၶႃႈၼေႃႈ။ ႁဝ်းၶႃႈ ဢမ်ႇလူဝ်ႇမီးၽႅၼ်ႇ ဢမ်ႇၼၼ်ၵေႃႈ USB ၼႆၶႃႈ။ မိူၼ်ၸိူင်ႉၼင်ႇႁဝ်းလူင်းၶွမ်းယူဝ်းယူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီယူႇမဵဝ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇတၢပ်ႈလူဝ်ႇမီးၽႅၼ်ႇၼႆၶႃႈၼေႃႈ။ ၵူၺ်းၵႃႈ လူဝ်ႇလႆႈမီး Wi-Fi ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ႁဝ်းၶႃႈၵေႃႈ တဵၵ်းတီႈ continue ၼႆၶႃႈၼေႃႈ။ ၵႂႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် Mac OS High ၼႆၶႃႈၼေႃႈ။ ႁိုဝ် ဢၢၼ်ႇလႆႈဢမ်ႇႁူႉၼႆၶႃႈၼေႃႈ။ Sierra ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢမ်ႇႁူႉဝႃႈ တေထုၵ်ႇဢမ်ႇထုၵ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢၼ်ၼႆႉၵေႃႈ ပဵၼ်ဢၼ်ၵမ်းလိုၼ်းသုတ်းၼႆၶႃႈၼေႃႈ။ တီႈဢၼ်မႂ်ႇၼႆၶႃႈၼေႃႈ။ ၵေႃႈ ႁဝ်းၶႃႈၵေႃႈ တဵၵ်းတီႈ continue ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ၵႂႃႇထႅင်ႈၼႆၶႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈ တီႈၼႆႈၵေႃႈ ႁဝ်းၶႃႈၵေႃႈ တဵၵ်း agree ၼႆၶႃႈၼေႃႈ။ ပေႃးႁဝ်းဢမ်ႇၽွမ်ႉၸွမ်း ငိူၼ်ႈၶႆတီႈပိူၼ်ႈတႅမ်ႈဝႆႉၸိူဝ်းၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈ တေၸႂ်ႉၶွင်ပိူၼ်ႈဢမ်ႇလႆႈ ႁဝ်းၶႃႈၵေႃႈ ဢမ်ႇလူဝ်ႇဢၢၼ်ႇၼႆၶႃႈၼေႃႈ။ ဢမ်ႇမီးၽႂ်မႃးၼင်ႈဢၢၼ်ႇၼႆၶႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ တဵၵ်း agree ၼႆၶႃႈၼေႃႈ။ ၵႂႃႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တေလူင်းသႂ်ႇၼႂ်း hard disk ဢၼ်လႂ်ၼႆၶႃႈၼေႃႈ။ ၵေႃႈမီး hard disk ဢၼ်မီးယူႇတီႈၼႂ်းၶိူင်ႈၼႆႉ ဢၼ်လဵဝ်ၼႆၶႃႈၼေႃႈ။ မီး Macintosh hard disk ၼႆၶႃႈၼေႃႈ။ HD ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ install တီႈၼႆႈၼႆၶႃႈၼေႃႈ။ လိူၵ်ႈတၢင်းၼိူဝ်ၼႆႉၵွၼ်ႇၼႆၶႃႈၼေႃႈ။ လိူၵ်ႈဢၼ်ၼႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ install ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ your computer is not connected to the power source ၼႆၶႃႈၼေႃႈ။ ဢေႃႈၶႃႈ မၼ်းဝႃႈ ၶွမ်းႁဝ်းၶႃႈၼႆၶႃႈၼေႃႈ ဢမ်ႇလႆႈတေႃႇသၢႆၾႆးဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈမၼ်ႈၸႂ်ဝႃႈ မၢၵ်ႇထၢၼ်ႇမီးၼမ်ယူႇၼႆၶႃႈၼေႃႈ။ ၶႃႈဢမ်ႇလႆႈတေႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပၼ်ၾၢင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း continue ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေလူတ်ႇၾၢႆႇၼႆၶႃႈၼေႃႈ ၼိူဝ်ဢိၼ်ႇထိူဝ်ႇၼႅတ်ႉသေၼႆၶႃႈ ၶဝ်ႈမႃးတိတ်းတင်ႈၼႂ်းပရူဝ်ႇၵရႅမ်ႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈ ၼႂ်းဢိၼ်ႇထိူဝ်ႇၼႅတ်ႉၼႆၶႃႈၼေႃႈ လိုမ်းၼႆၶႃႈၼေႃႈ။ ၵေႃႈတီႈၼႆႈၵေႃႈ တေပဵၼ်ၼႂ်းႁၢတ်ႉတိတ်ႉ တီႈမၼ်းမီးဝႆႉယူႇၼႆၶႃႈၼေႃႈ တီႈမၼ်းၾင်ဝႆႉယူႇၼႆၶႃႈၼေႃႈ။ မၼ်းၵေႃႈဢဝ်မႃးလူင်းတိတ်းတင်ႈပၼ်ႁဝ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈတၢင်းဝႆးၶွင် Mac OS ႁဝ်း MacBook ႁဝ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပဵၼ်ၶေႃႈ i3 i5 i7 ၸိူဝ်းၼႆႉၼႆၶႃႈၼေႃႈ။ ယူႇတီႈတၢင်းဝႆးတၢင်းထိုင်မၼ်းထႅင်ႈၵမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶွမ်းႁဝ်းၶႃႈဝႆးၼႆၶႃႈၼေႃႈ မၼ်းၵေႃႈတေလႆႈ ဢမ်ႇပေႃးလႆႈပႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶွမ်းႁဝ်းၶႃႈထိုင်ၼႆၵေႃႈ တေလႆႈၸႂ်ႉၶၢဝ်းယၢမ်းႁိုင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉတေႃႇမၼ်းပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၶွင်ၶႃႈၼႆႉ တေလႆႈပႂ်ႉပဵၼ် 1 ၸူဝ်ႈမူင်း 30 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈ i5 ၵွၼ်ႇၼႆၶႃႈၼေႃႈ။ ၵေႃႈယူႇတီႈၶွမ်းႁဝ်းၶႃႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶႃႈ ဢၼ်ၼႆႉၵေႃႈ လႆႈမႃးၸမ်ၶိုင်ႈယဝ်ႉၼႆၶႃႈၼေႃႈ။ လိူဝ်ထႅင်ႈ 40 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈတၢင်းဝႆးတၢင်းထိုင်ၶွမ်းႁဝ်းၶႃႈသေ ႁဝ်းၶႃႈၵေႃႈ တီႈၼႆႈၼႆႉ ႁဝ်းၶႃႈ တေႁဵတ်းသင်ဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူဝ်သေဝႃႈပႂ်ႉၼႆၶႃႈၼေႃႈ။ ဢေႃႈၶႃႈ ပႂ်ႉတေႃႇမၼ်းပေႃးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၸင်ႇၵွႆႈမႃးတင်ႈ တႃႇတေၵႂႃႇတၢင်းၼႃႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၸူဝ်ႈၼႆႉၵေႃႈ ၶၢဝ်းယၢမ်းၼႆႉၵေႃႈ ႁၢင်ႈႁႅၼ်းၼႆၶႃႈၼေႃႈ Apple ID ၼႆၶႃႈၼေႃႈ ႁႂ်ႈတူဝ်ႈတၼ်းၼႆၶႃႈၼေႃႈ။ ပေႃးဝႃႈ မၼ်းယဝ်ႉတီႈၼႆႈၼႆၶႃႈၼေႃႈ ႁဝ်းၶႃႈၵေႃႈတေလႆႈၵႂႃႇထႅင်ႈလၢႆၶၼ်ႈတွၼ်ႈၼႆၶႃႈၼေႃႈ။ ယဝ်ႉၵေႃႈတေတင်ႈလၢႆလၢႆဢၼ်ၼႆၶႃႈၼေႃႈ။ ယဝ်ႉၵေႃႈတေလႆႈသႂ်ႇ Apple ID ၼႆၶႃႈၼေႃႈ Apple ID ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸမ်မႃးလွႆးလွႆးၼႆၶႃႈၼေႃႈ။ လိူဝ်ထႅင်ႈၼႆၶႃႈၼေႃႈ 36 မိၼိတ်ႉၼႆၶႃႈၼေႃႈ။ လိူဝ် 35 ၼႆၶႃႈ ၵႂႃႇလွႆးလွႆးၼႆၶႃႈၼေႃႈ။ ၵေႃႈ လင်တီႈႁဝ်း ပႂ်ႉမႃးၼႂ်းၶၢဝ်းတၢင်းႁိုင်ၼႆၶႃႈၼေႃႈ။ ၵေႃႈ တွၼ်ႈၼႆႉၵေႃႈ လိူဝ်ယူႇ 11 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ပႂ်ႉၵမ်းၼႆၶႃႈၼေႃႈ။ ပေႃးယဝ်ႉ ႁဝ်းၶႃႈၵေႃႈ ၸင်ႇၵွႆႈ မႃးတင်ႈတေႃႇထႅင်ႈၼႆၶႃႈၼေႃႈ။ ဢေႃႈၶႃႈ လႆႈပႂ်ႉႁိုင်ယူႇဢိတ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ယူႇတီႈၶိူင်ႈႁဝ်းၶႃႈ ဝႆးဢမ်ႇဝႆးထႅင်ႈၵမ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶိူင်ႈႁဝ်း ၶွမ်းႁဝ်းၶႃႈဝႆးၼႆၵေႃႈ မၼ်းၵေႃႈတေႁဵတ်းၵၢၼ်ဝႆးသေၼႆၼႆၶႃႈၼေႃႈ။ ဢေႃႈၶႃႈ ၸႂ်ယၢဝ်းယၢဝ်းသေ ပႂ်ႉၵႂႃႇၼႆၶႃႈၼေႃႈ။ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ၵိၼ်ၵႃႇၾူင်းၵႃႇၾႄးႁေ လေႃႉပႂ်ႉၵွၼ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ပႂ်ႉၵႂႃႇပႂ်ႉမႃးၼႆၶႃႈၼေႃႈ။ လိူဝ်ထႅင်ႈ 7 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈႁဝ်းၶႃႈႁဵတ်းၼႆၶႃႈၼေႃႈ ယႃႇပေလိုမ်းလႃးလႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၵႆႈ မၢၵ်ႇထၢၼ်ႇမၼ်းၼႆၶႃႈၼေႃႈ ၾႆး ႁႅင်းၾႆး မိူဝ်ႈၵႆႈမီးယူႇ 80 ပၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ မၢၵ်ႇထၢၼ်ႇမၼ်း တိုၵ်ႉလီယူႇလႄႈၼႆၶႃႈၼေႃႈ။ ယွမ်းၵႂႃႇဢိတ်းၼိုင်ႈၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ လိူဝ်ယူႇ 74% ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မၢၵ်ႇထၢၼ်ႇႁဝ်း ဢမ်ႇပေႃးလီၼႆၶႃႈၼေႃႈ ယူႇလႆႈႁႂ်ႈမွၵ်ႈ ၶိုင်ႈၸူဝ်ႈမူင်း 1 ၸူဝ်ႈမူင်းၵူၺ်းၼႆတႄႉၵေႃႈ ထုၵ်ႇလီသဵပ်ႇသၢႆၾႆး ၶၢမ်ႈဝႆႉၵမ်းသိုဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေဢမ်ႇမီးတီႈၽိတ်းပိူင်ႈၼႆၶႃႈၼေႃႈ။ ပေႃးႁဝ်းၶႃႈတိုၵ်ႉႁဵတ်းယူႇၸိူင်ႉၼႆၼႆၶႃႈၼေႃႈ ယဝ်ႉၵေႃႈ ၾႆးမၼ်းၶၢတ်ႇၵႂႃႇၸိူင်ႉၼၼ်ၼၼ်ႉၼႆၶႃႈၼေႃႈ တေမီးပၼ်ႁႃတၢမ်းမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇလိုမ်းၼႆၶႃႈၼေႃႈ ၵေႃႈႁၢင်ႈႁႅၼ်းၼႆၶႃႈၼေႃႈ သၢႆသဵပ်ႇသေၼႆၶႃႈၼေႃႈ ယဝ်ႉၵေႃႈ external hard disk ၼႆၶႃႈၼေႃႈ ၵေႃႈၵဵပ်းၶေႃႈမုၼ်းၵွၼ်ႇၼႆၶႃႈၼေႃႈ ယဝ်ႉၵေႃႈ သဵပ်ႇသၢႆၼႆၶႃႈၼေႃႈ ၵူဝ်ၾႆးမူတ်းၵွၼ်ႇ ၼႂ်းၶၢဝ်းယၢမ်းတီႈႁဝ်းၶႃႈတိုၵ်ႉႁဵတ်းၼႆၶႃႈၼေႃႈ ယဝ်ႉၵေႃႈႁၢင်ႈႁႅၼ်း Apple ID ၼႆၶႃႈၼေႃႈ ၵေႃႈၵႃႈၼႆႉၵေႃႈ ပဵၼ်ဢၼ်ႁၢင်ႈႁႅၼ်း တႃႇၽွမ်ႉတႃႇတေလူင်း OS မႂ်ႇၼႂ်း MacBook ဢမ်ႇၼၼ် MacBook Air ဢမ်ႇဝႃႈ MacBook Pro ဢမ်ႇဝႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈ မိူၼ်မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တူဝ်မႂ်ႇယူႇၼႆၶႃႈၼေႃႈ ဢမ်ႇပေႃးၵဝ်ႇၵႃႈႁိုဝ်ၼႆၶႃႈၼေႃႈ MacBook Air ၼႆၶႃႈၼေႃႈ 2018 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် Core i5 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၵႆႈလိူဝ်ယူႇ 2 မိၼိတ်ႉၼႆၶႃႈၼေႃႈ ယဝ်ႉၵေႃႈမၼ်းလပ်းၶိူင်ႈလူင်းၵႂႃႇၼႆၶႃႈၼေႃႈ ယဝ်ႉၵေႃႈတေၶိုၼ်ႈမႃးမႂ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပႂ်ႉၵမ်းၼိုင်ႈၼႆၶႃႈၼေႃႈ။ ၵေႃႈမွၵ်ႈၵႃႈၼႆႉၶႃႈ ပႂ်ႉတေႃႇပေႃးယဝ်ႉၼႆၶႃႈၼေႃႈ ယဝ်ႉၵေႃႈတေလပ်းၶိူင်ႈၶိုၼ်ႈလူင်းၵႂႃႇသေ ယဝ်ႉၵေႃႈတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈပႂ်ႉတူၺ်းတေႃႇၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈၵႂႃႇလွႆးလွႆးၼႆၶႃႈၼေႃႈ မိူၼ်ၸိူင်ႉၼင်ႇႁဝ်း ရီႇသႅတ်ႉၶိူင်ႈ ဢၢႆႇၾူၼ်း ၸိူဝ်းၼႆႉၶႃႈၼေႃႈ ၵေႃႈ ဢၢႆႇၾူၼ်း ဢၢႆႇပႅတ်ႉ ၼႆၶႃႈၼေႃႈ မိူၼ်မိူၼ်ၵၼ်ၼႆၶႃႈၼေႃႈ။ ၵေႃႈဢၼ်ၼႆႉပဵၼ် MacBook ၼႆၶႃႈၼေႃႈ ယွၼ်ႉပိူဝ်ႈၼၼ်လႄႈ ၾၢႆႇမၼ်းယႂ်ႇ မၼ်းၸႂ်ႉၶၢဝ်းယၢမ်းႁိုင်ၵႂႃႇသေ ဢၢႆႇၾူၼ်း ဢၢႆႇပႅတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵႂႃႇလွႆးလွႆးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ လႆႈပႂ်ႉႁိုင်ဢိတ်းၼိုင်ႈယူႇၼႆၶႃႈၼေႃႈ။ ၵေႃႈမွၵ်ႈ 10 ၼႃးထီးၼႆၶႃႈၼေႃႈ၊ 10 မိၼိတ်ႉၼႆၶႃႈၼေႃႈ။ တီႈၼႆႈၵေႃႈ လိူဝ်ယူႇ ႁႂ်ႈပႂ်ႉ 9 မိၼိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉလွႆးလွႆးၼႆၶႃႈၼေႃႈ။ ဢမ်ႇလူဝ်ႇႁိပ်ႈ ဢမ်ႇလူဝ်ႇၼႅတ်ႉၼႆၶႃႈၼေႃႈ။ လွႆးလွႆး ၸွင်ႇပဵၼ်ပွႆးၶႃႈ။ ၶႃႈ ဢၼ်ၼႆႉၵေႃႈ လိူဝ်ထႅင်ႈ 3 မိၼိတ်ႉ 2 မိၼိတ်ႉၼႆၶႃႈၼေႃႈ။ ၸမ်တေယဝ်ႉယဝ်ႉၼႆၶႃႈၼေႃႈ၊ ဢမ်ႇပေႃးဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 2 မိၼိတ်ႉၼႆၶႃႈ။ ၸႂ်ယဵၼ်ယဵၼ်သေပႂ်ႉၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈဢမ်ႇမီးတႃႇတေႁဵတ်းသင်သေမဵဝ်းၼႆၶႃႈ။ ယႃႇလိုမ်းတူၺ်းၼႆၶႃႈၼေႃႈ။ ၵေႃႈ ၵိၼ်ၶဝ်ႈသေပႂ်ႉ ၼင်ႈသေပႂ်ႉ ဢၢၼ်ႇလိၵ်ႈသေပႂ်ႉ တူၺ်းၵႃႇတူၼ်း တူၺ်းၸိူင်းႁေပႂ်ႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပႂ်ႉဢတ်းၶလိပ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပႂ်ႉတူၺ်းမၼ်းယူႇတႃႇသေႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇလူဝ်ႇဢတ်းၶလိပ်ႉၼႆၶႃႈၼေႃႈ ၵေႃႈလူင်းပၼ် လုၵ်ႈၵႃႉတီႈၶဝ်ဢဝ်မႃး ႁႂ်ႈႁဝ်းလူင်းၸိူဝ်းၼၼ်ႉၼႆၶႃႈ လူင်းႁေ ဝၢင်းဝႆႉၼိူဝ်ၶူင်ႇ ယဝ်ႉၵေႃႈ ၵႂႃႇႁဵတ်းၵၢၼ်တၢင်ႇမဵဝ်းလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ တူၺ်းတူၺ်းသေ ပေႃးႁိုင်ႁိုင်မႃး မႃးတူၺ်း ၸႂ်ႉတူၺ်း ပေႃးဝႃႈမၼ်းထိုင်လႂ်ယဝ်ႉၼႆ ႁဝ်းၶႃႈၵေႃႈ တဵၵ်းတဵၵ်း တၢမ်းၶၼ်ႈတွၼ်ႈမၼ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငၢႆႈယူႇၼႆၶႃႈၼေႃႈ။ လိူဝ်ထႅင်ႈ 2 မိၼိတ်ႉၼႆၶႃႈၼေႃႈ၊ 2 မိၼိတ်ႉ 2 မိၼိတ်ႉ ၶႂ်ႈႁိုင်ဝႆႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ်ၼႆၶႃႈၼေႃႈ၊ ပီႈပီႈၼွင်ႉၼွင်ႉ တင်း တီႈၶဝ်ႈမႃးတူၺ်းၸိူဝ်းၼႆႉၼႆၶႃႈ ယႃႇလိုမ်း တဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ ၵေႃႈတေမီးၶလိပ်ႉၶိုၼ်ႈမႃးယူႇတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူဝ်ထႅင်ႈ 1 မိၼိတ်ႉၼႆၶႃႈၼေႃႈ။ About a minute remaining ၼႆၶႃႈၼေႃႈ။ ဢေႃႈၶႃႈ ပႂ်ႉၵမ်းၼိုင်ႈၶႃႈ။ ဢမ်ႇဝႃႈ ႁဵၼ်းသွၼ်လိၵ်ႈထႆးၼႆၶႃႈၼေႃႈ၊ ၵႂၢမ်းထႆးၼႆၶႃႈၼေႃႈ၊ ပေႃးၶႃႈႁဝ်းမီးၶၢဝ်းယၢမ်းတၼ်းၼႆၵေႃႈ တေၶတ်းၸႂ် သိုပ်ႇတေႃႇၵႂႃႇယူႇၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေမီးလွင်ႈၵဵဝ်ႇၵပ်းလူၺ်ႈလွင်ႈၶွမ်းၼႆၶႃႈၼေႃႈ၊ လွင်ႈၾူၼ်းၼႆၶႃႈၼေႃႈ၊ မႅၵ်ႉပုၵ်ႉ ၸိူဝ်းၼႆႉၵေႃႈ တေမႃးၼႆၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉၽႂ်ပႃးဝႃႇသၼႃႇၼႆၵေႃႈ ႁဵတ်းၶလိပ်ႉၶိုၼ်ႈၼိူဝ်ယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶလိပ်ႉယူႇထုပ်ႉတႆးႁဝ်းၼႆၶႃႈၼေႃႈ တိုၵ်ႉမီးဢႄႇယူႇၼႆၶႃႈၼေႃႈ။ ဢမ်ႇဝႃႈၵၢၼ်ႁဵၼ်းၵၢၼ်သွၼ် တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ဢေႃႈၶႃႈ တိုၵ်းသူၼ်းပီႈၼွင်ႉတႆးႁဝ်းၶဝ်ၼႆၶႃႈၼေႃႈ။ ၼွင်ႉၼွင်ႉပီႈပီႈ ၸိူဝ်းမီးတၢင်းၵတ်ႉၶႅၼ်ႇၸိူင်ႉႁိုဝ်ၼႆၵေႃႈ ဢဝ်ၶိုၼ်ႈၼိူဝ်ယူႇထုပ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးၶူဝ်းၶွင်တႃႇတေၶၢႆၼႆၵေႃႈ သၢင်ႈပရႅၼ်ႇတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈပေႃးမီးၸိုဝ်ႈမီးသဵင်ၶိုၼ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးမေႃၸႂ်ႉယူႇထုပ်ႉၵေႃႈ မီးတၢင်း မီးၽွၼ်းလီတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လပ်းၶိူင်ႈမၼ်းၵႂႃႇထႅင်ႈၵမ်းၼႆၶႃႈၼေႃႈ။ ပႂ်ႉႁႂ်ႈမၼ်းၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ မိူၼ်ဢၢႆႇၾူၼ်းၼၼ်ႉၶႃႈၼေႃႈ။ ပေႃးႁဝ်းၶႃႈ လၢင်ႉၶိူင်ႈမၼ်းၼႆၵေႃႈ တေၶိုၼ်ႈမႃးၸိူင်ႉၼႆယူႇ ပဵၼ်ၵမ်းပဵၼ်ၵမ်းၼႆၶႃႈ တေႃႇပေႃးယဝ်ႉၼႆၶႃႈၼေႃႈ။ ဢႅပ်ႉပိူဝ်ႇ ဢႅပ်ႉပိူဝ်ႇ ၼႆၶႃႈၼေႃႈ။ မၢၵ်ႇပၼ်းတီး မၢၵ်ႇၵႅမ်ႈၶွင်ၵေႃႈ မီးၽၢၵ်ႇလဵဝ်ၼႆၶႃႈၼေႃႈ။ မၢင်မၢင်ဝႆႉၼႆၶႃႈၼေႃႈ။ ၵူၺ်းၵႃႈ ၵူၼ်းၸႂ်ႉၵၼ်ၼမ်ၼႃႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ မႃးယဝ်ႉၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈ။ ဢေႃႈၶႃႈ သင်ၸိူဝ်ႉမႃးထိုင်တီႈၼႆႈယဝ်ႉၼႆၶႃႈၼေႃႈ ႁဝ်းၶႃႈၵေႃႈမႃးလိူၵ်ႈမိူင်းတီႈဢၼ်ႁဝ်းၶႃႈယူႇၼႆၶႃႈၼေႃႈ တီႈၼႆႈၶႃႈၼေႃႈ။ မၼ်းတေမႃး US ၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈမိူင်းတီႈဢၼ်ႁဝ်းၶႃႈယူႇၼႆၶႃႈၼေႃႈ။ ၶိုၼ်ႈၵႂႃႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တဵၵ်းဢၼ်ၼႆႉသေ လၢၵ်ႈလူင်းမႃးၵေႃႈ ဢပ်ႉတဵတ်ႉလႆႈယူႇၼႆၶႃႈၼေႃႈ။ ၶႃႈတဵၵ်းၼႆၶႃႈၼေႃႈ မၼ်းတေထိုင်ၵႂႃႇဢိတ်းၼိုင်ႈၼႆၶႃႈၼေႃႈ ႁဵတ်းႁႂ်ႈမၼ်းမုၼ်တိဝ်ႉတိဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ပႂ်ႉၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈတဵၵ်းလူင်းဝႆးၼႃႇ ဢလႃးလႄႈဝႃႈ ႁိုဝ်ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉၵေႃႈ ႁဝ်းၶႃႈၵေႃႈ တဵၵ်းလူင်းၵႂႃႇထႅင်ႈၼႆၶႃႈၼေႃႈ။ ၸွင်ႇမီးၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၶႃႈၼေႃႈ။ ဢေႃႈၶႃႈ တဵၵ်းလူင်းၵႂႃႇထႅင်ႈၼႆၶႃႈၼေႃႈ ၵႂႃႇတၢင်းတႂ်ႈၼႆၶႃႈၼေႃႈ။ မိူဝ်ႈၵႆႈၶႃႈၵႂႃႇတဵၵ်းၺႃး ဢီႈသင်ဢမ်ႇႁူႉၼႆၶႃႈၼေႃႈ။ ႁဵတ်းႁႂ်ႈမၼ်းၵိုတ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ ထႆးလႅၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လိူၵ်ႈမိူင်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်း ၶွၼ်ႇတီႇၼိဝ်း ၼႆၶႃႈၼေႃႈ။ ၵႂႃႇဝႆးဝႆးဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး choose a keyboard layout ၼႆၶႃႈၼေႃႈ။ တီႈၼႆႈၼႆႉ keyboard layout ၼႆႉ ႁဝ်းၶႃႈၵေႃႈ show all ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢဝ်ၼႆၶႃႈၼေႃႈ ဢဝ်သွင်ဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈ တဵၵ်း ၶွၼ်ႇတီႇၼိဝ်း ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေလႆႈတဵၵ်း တေႃႇပၼ် ဝၢႆႇၾၢႆႇ ၼႆၶႃႈၼေႃႈ။ ဢေႃႈၶႃႈ ဝၢႆႇၾၢႆႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်း ဢၼ်ၶိုၼ်ႈဢၼ်လူင်းမၼ်းသေ လူင်းၵႂႃႇႁႃၸၢမ်းတူၺ်းၼႆၶႃႈၼေႃႈ။ ၸိူဝ်းၼႆႉ ႁဵတ်းသင်လႄႈ မီးၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တေ လိူၵ်ႈဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇ ပႅတ်ႉသ်ဝိူတ်ႉ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉႁဝ်းၶႃႈသႂ်ႇ ပႅတ်ႉသ်ဝိူတ်ႉ ယဝ်ႉၵေႃႈ တဵၵ်း ၶွၼ်ႇထိၼိဝ်း ၼႆၶႃႈၼေႃႈ။ တေလႆႈမီး ဝၢႆႇၾၢႆႇ ၼႆၶႃႈၼေႃႈ။ ပေႃးဢမ်ႇမီး ဝၢႆႇၾၢႆႇ ၼႆ ႁဵတ်းဢမ်ႇလႆႈ ၼႆၶႃႈ။ ဢၼ်ၼႆႉၵေႃႈ တေလႆႈပႂ်ႉၵမ်းၼိုင်ႈ ၼႆၶႃႈၼေႃႈ။ သႂ်ႇ ဝၢႆႇၾၢႆႇၵႂႃႇ ထုၵ်ႇဢမ်ႇထုၵ်ႇ ဢမ်ႇႁူႉ ၼႆၶႃႈၼေႃႈ။ မိူဝ်ႈၵႆႈၵေႃႈ လိုမ်းပိုတ်ႇတူၺ်း ၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တေႃႇ ဝၢႆႇၾၢႆႇ ယဝ်ႉတူဝ်ႈၼႆၵေႃႈ မၼ်းတေၶိုၼ်ႈမႃးတီႈ Data and Privacy ၼႆၶႃႈၼေႃႈ။ တီႈၼႆႈ ႁဝ်းၶႃႈၵေႃႈ တဵၵ်း ၶွၼ်ႇထိၼိဝ်း ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ၶွၼ်ႇထိၼိဝ်း တီႈၼႆႈၼႆႉ တေမီးဝႃႈ How do you want to transfer your information? ၵေႃႈ ၸွင်ႇတေဢူၼ်းယၢႆႉၶေႃႈမုၼ်း ၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ ဢမ်ႇႁဵတ်းၵၢၼ် ထရၢၼ်ႉသၾႃး ဢီႈသင်ယဝ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈ ရီႇသႅတ်ႉမႂ်ႇ ၼႆၶႃႈၼေႃႈ၊ တေႁဵတ်းမႂ်ႇ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶေႃႈမုၼ်းႁဝ်းၸိူဝ်းၼၼ်ႉၼႆၵေႃႈ ႁဝ်းၶႃႈၵေႃႈလႆႈၵဵပ်းပဵၼ် သမ်လွင်ႈ ဢိၵ်ႉထိူဝ်ႇၼႄႇ ႁၢတ်ႉတိတ်ႉဝႆႉ ၼႆၶႃႈၼေႃႈ။ ၵေႃႈ တီႈၼႆႈ ႁဝ်းၶႃႈ ဢမ်ႇလူဝ်ႇၵဵပ်းၶေႃႈမုၼ်းသင်ၼႆ ႁဝ်းၶႃႈၵေႃႈ တဵၵ်း ၶွၼ်ႇထိၼိဝ်း ၼႆၶႃႈၼေႃႈ။ Don't transfer any information ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၼႆႉ တေလႆႈသႂ်ႇ Apple ID ၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇသႂ်ႇဢမ်ႇလႆႈ ၼႆၶႃႈၼေႃႈ၊ တေလႆႈသႂ်ႇ ၼႆၶႃႈၼေႃႈ။ လိုဝ်ဢမ်ႇၼၼ်ၵေႃႈ တီႈၼႆႈ ၼႆၶႃႈၼေႃႈ၊ Set up later ၼႆ မၼ်းတေမီးတၢင်းၼိူဝ်ၼႆႉ ၼႆၶႃႈၼေႃႈ။ တေမီးဢၼ်ၼႆႉ သင်ၸိူဝ်ႉဝႃႈ မႃးတီႈၼႆႈၼႆႉ ၶႃႈတေတဵၵ်း ယွၼ်ႉပိူဝ်ႈဝႃႈ ပဵၼ်ၶွင်ပိူၼ်ႈ ဢမ်ႇၸႂ်ႈၶွင်ၶႃႈႁဝ်း ၼႆၶႃႈၼေႃႈ၊ လူင်းမၼ်းပိူၼ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ Set up later တီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သၵိပ်ႉ ၼႆၶႃႈၼေႃႈ၊ တဵၵ်းပၼ် သၵိပ်ႉ ၼႆ တီႈၼႆႈ ၼႆၶႃႈၼေႃႈ။ ၵေႃႈ ၶၢမ်ႈၵႂႃႇၶၼ်ႈတွၼ်ႈၼႆႉ ၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ႁဝ်းၶႃႈ ဢမ်ႇၶႂ်ႈသႂ်ႇယဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈၵေႃႈ တေလႆႈတဵၵ်းပၼ်တီႈ ဢႅၵ်ႉၵရီး တီႈၼႆႈ ၼႆၶႃႈၼေႃႈ၊ ၵဵဝ်ႇၵပ်း ၶေႃႈတူၵ်းလူင်းၶွင် ၵုမ်ႇပၼီႇ ၼႆၶႃႈၼေႃႈ၊ ဢႅပ်ႉပိူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ ဢႅၵ်ႉၵရီး ၼႆ ထႅင်ႈၵမ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ ၸိုဝ်ႈ ၼႆၶႃႈၼေႃႈ၊ ပႅတ်ႉသ်ဝိူတ်ႉ ၼႆၶႃႈၼေႃႈ၊ ၸိူဝ်းၼႆႉ ၼႆၶႃႈၼေႃႈ၊ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶၢမ်ႈၵႂႃႇၵွၼ်ႇ ၼႆၶႃႈၼေႃႈ၊ ၸင်ႇၵွႆႈမႃးၸတ်းၵၢၼ် မႃးသႂ်ႇတီႈလင်ၵေႃႈလႆႈ ၼႆၶႃႈၼေႃႈ။ ပႅတ်ႉသ်ဝိူတ်ႉ ၸိူဝ်းၼႆႉ ၼႆၶႃႈၼေႃႈ၊ ၸင်ႇၵွႆႈမႃးသႂ်ႇတီႈလင်ၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းဢမ်ႇသႂ်ႇ ၼႆၶႃႈၼေႃႈ။ You have been provide all and request information to enter information, click back ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ တေလႆႈသႂ်ႇၸိုဝ်ႈ ၼႆၶႃႈၼေႃႈ။ ၶႃႈၵေႃႈတေသႂ်ႇ My Mac ၼႆၶႃႈၼေႃႈ၊ MAC ၼႆၶႃႈၼေႃႈ။ ၵေႃႈ ၵႃႈၼႆႉၵေႃႈ ပေႃးယဝ်ႉ ၼႆၶႃႈၼေႃႈ၊ တေလႆႈသႂ်ႇၸိုဝ်ႈ ၼႆၶႃႈၼေႃႈ။ ဢမ်ႇႁူႉတေသႂ်ႇၸိုဝ်ႈသင်ၵေႃႈ တဵၵ်းၵႂႃႇ ၼႆၶႃႈၼေႃႈ၊ ၶွၼ်ႇထိၼိဝ်း။ Account name တီႈၼႆႈၼႆႉ ၼႆၶႃႈၼေႃႈ။ ၶၢမ်ႈၵႂႃႇၵေႃႈဢမ်ႇလႆႈၼႆႁႃႉ၊ ၵမ်းၶႃႈၼေႃႈ။ ၵေႃႈသႂ်ႇတီႈၼႆႈၼႆၶႃႈၼေႃႈ၊ account name တီႈၼႆႈၼႆၶႃႈၼေႃႈ။ ၵေႃႈတဵၵ်းတီႈ My Mac ယဝ်ႉၵေႃႈ ၵႂႃႇၸၢမ်းတူၺ်းၼႆၶႃႈၼေႃႈ၊ ၸွင်ႇတေပၼ်ၵႂႃႇၼႆၶႃႈ။ ဢမ်ႇပၼ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ password တီႈၼႆႈၼႆႉၵေႃႈ ၸွင်ႇတေဢမ်ႇသႂ်ႇဢမ်ႇလႆႈႁႃႉၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႃႈလီႈသႂ်ႇၵႂႃႇၵွၼ်ႇၼႆၶႃႈၼေႃႈ။ 1 2 3 4 ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ verify ၼႆၶႃႈၼေႃႈ။ 1 2 3 4 ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း continue ၼႆၶႃႈၼေႃႈ။ တီႈၼႆႈၵေႃႈ ဢမ်ႇလႆႈၼႆၶႃႈ။ တေလႆႈသႂ်ႇၼႆၶႃႈၼေႃႈ၊ တင်းၸိုဝ်ႈတင်း မၢႆလပ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈတဵၵ်း ၵိင်ႇ ပၼ်ၵႂႃႇၼႆၶႃႈ။ ဢမ်ႇတဵၵ်းၼႆၵေႃႈ ဢမ်ႇပၼ်ၵႂႃႇၼႆၶႃႈၼေႃႈ။ သႂ်ႇ 1 2 3 4 ၵႂႃႇၵွၼ်ႇၼႆၶႃႈၼေႃႈ၊ ၸင်ႇၵွႆႈၶိုၼ်းၵႂႃႇမႄးတီႈလင်ၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တဵၵ်း continue။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ၊ ၵေႃႈပဵၼ်ဢၼ်လူင်းမႅၵ်ႉၼႆၶႃႈၼေႃႈ၊ ယဝ်ႉတူဝ်ႈၼႆၶႃႈၼေႃႈ။ တီႈၼႆႈၼႆႉၼႆၶႃႈၼေႃႈ။ ၸင်ႇၵွႆႈၵႂႃႇ မေးဢဝ် မၢႆလပ်ႉ ပႅတ်ႉသ်ဝိူတ်ႉ ဢွၵ်ႇၶိုၼ်းၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ် ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပဵၼ် လၢႆးလူင်း OS ၼႆၶႃႈၼေႃႈ။ MacBook Air ၼႆၶႃႈၼေႃႈ။ ၶႃႈၵေႃႈတေမႃးတူၺ်းတီႈ About တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈၵႆႈၼၼ်ႉ မိူဝ်ႈႁဝ်းၶႃႈ ၵွၼ်ႇတီႈႁဝ်းၶႃႈတေလူင်းၼၼ်ႉၼႆၶႃႈၼေႃႈ ၵေႃႈတီႈၼႆႈၼႆႉတေမီး storage ၼႆၶႃႈၼေႃႈ။ တီႈၼႆႈၼႆႉ မိူဝ်ႈၵႆႈလိူဝ်ယူႇမွၵ်ႈ 84 ၵူၺ်းၼႆၶႃႈၼေႃႈ။ ဢၼ်ၼႆႉလႆႈၶိုၼ်ႈမႃး 107 ၼႆၶႃႈၼေႃႈ။ လိူဝ်ၼႆၶႃႈၼေႃႈ လိူဝ် 107.81 ၵိပ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်လူင်းယဝ်ႉတူဝ်ႈလီငၢမ်း ဢမ်ႇမီးလွင်ႈယၢပ်ႇသင်ၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းလႄႈပၼ်ႁႅင်းၼႂ်း YouTube ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။